သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇ မီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသတ်ႉတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ဝႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလႄႇ ဢၼၼ်ႇတၸၵ်ႉၵဝႃႇလႄႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်း ၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း ဝူၼ်ႉၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း ဝူၼ်ႉၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း ဝူၼ်ႉၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း ဝူၼ်ႉၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း ဝူၼ်ႉၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ႁၢၵ်ႈ ယႄႇၽိုၼ်ၼင် ၵေႃႇၸၢင်ႈယႄႇၽိုၼ်သၢတ်ႇ ၵေႃႉပႂ်ႉၵိၼ်မီးၵၢမ်ႇ ၵေႃႉၵျၢမ်ႇႁႃလႆႈငၢႆႈ ၵေႃႉပႂ်ႉၵိၼ်ဢမ်ႇသိုဝ်ႈ ၵေႃႉႁႃၵေႃႈဢမ်ႇလႆႈလိုဝ်ႈ ၵေႃႉလဵဝ်ယႃႇလၢမ်းပႆ ၶၢဝ်ႇမိူင်းၵႆၼၢၼ်းပွင်ႇ ၵေႃႉလဵဝ်လၢမ်းလိမ်ၵႂႃႇ ၽႃႇပူပ်ႇၸႃႉတၢႆလၢႆ ၵေႃႉလဵဝ်ယႃႇပေၵႂႃႇ ၼၢမ်ႇၸူၵ်ႈၽႃ ၽႂ်ဢမ်ႇၸွမ်းႁၼ် ၵေႃႉၵူဝ်ပေႃးၽၢၼ် ၵေႃႉႁၢၼ်ပေႃးမီး ၵေႃႉယွင်ႈပဵၼ်တပႄး ၵေႃႉၼႄပဵၼ်သြႃႇ ၵေႃႉႁဝ်းႁၵ်ႉၼႃႇၼႃႇ ၸၢင်ႈႁတ်းလႃႇႁဝ်းၶိုၼ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇသြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃး ၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်း ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးမၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်း ၼမ်တွၼ်း ၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ယွၼ်းၽိတ်ႈပၢင်း ၽိတ်ႈမွၵ်ႇလၢတ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်း ၵူႈၸွၵ်းၵူႈၸဵင်ႇ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းၶႃႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသူင်သွင်ႇ ထပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ် ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ် လႆႈၵုသူဝ်ႇ ဢၵျူဝ်း ၼမ်တွၼ်း ၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵျၢမ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼႆႉ။ ယၢမ်းၵူဝ် ဝၢင်းႁူဝ် ၵူမ်ႈတူဝ် ပူႇၸေႃႇ ၽုၵ်ႇၵၢင်ဝၼ်း ဝႆႈႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ် ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်ဢၼ်တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ တႃႇၼ တၢင်းလီ ၵွင်းမူးၵုသူဝ်ႇ ဢလူဝ်ႇ ၼႂ်းၸၢတ်ႈပၢၼ်ၵူၼ်း လႆႈႁဵတ်းဢၢင်ႈသၢင်ႈ ပွင်ၶႅမ်ႇမႃး ၶတ်းၸႂ်ႁဵတ်း ႁဵတ်းဝႆႉ ထႃႈတႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈသူးတွင်းထိုင် ႁူပ်ႉထူပ်းထိုင်ၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း လိူၼ်မူၼ်းႁူၺ်ႇဢွၼ်တၢင်းသုတ်း ၼႂ်းသၵ်ႉၵရဵတ်ႈပီတႆး 2120 ၼီႈၼႆႉၼႆၵေႃႈ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် ဢထိထၢၼ်ႇ လႆႈၵၢဝ်ႇဝႃႇၸႃႇလီ ဝႃႇၸႃႇမျၢတ်ႈ ဢွၵ်ႇမႃး ပႃႈၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၵေႃႈ ႁႂ်ႈလႆႈႁူပ်ႉထူပ်းၺႃး ၵဵဝ်ႇၸႃးလွင်ႈလႂ်ၵေႃႈ ႁႂ်ႈဢွင်ႇပွင်ႇဝႃႈ ႁႂ်ႈလႆႈၵိၼ်လိူင်လူႇလိူင်ၼုင်ႈ လိူင်လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈမဵတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ပဵၼ်ၵူၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တႃႇၼ တၢင်းလီ ၵွင်မူးၵုသူဝ်ႇ လႆႈၸႃႇၵ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ လႆႈၵႅမ်မႃးၶတ်းၸႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ လႆႈႁပ်ႉၶၢမ်ႇတုင်းသုင်းသွင်ႇ ဢဝ်ပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢမ်ႇမီးၸႂ်တႃႇတီႈတေၶႂ်ႈထုပ်ႉပေႃႉ ႁႂ်ႈငႅၼ်းတေႃႇၽႂ် ဢမ်ႇဝႃႈဝေႇၼေႇယသတ်ႉတဝႃႇ ဢမ်ႇဝႃႈပဵၼ်ၵူၼ်းလႄႈၵူၼ်းၼင်ႇၵၼ်ၵေႃႈယဝ်ႉ။ ဢတိၼ်ႇၼႃႇတႃႇၼႃႇ ဢမ်ႇမီးၸႂ်တႃႇတီႈတေယိုတ်းမႃး မႂ်းဢဝ်ဢုၵ်ႉၸႃႇပိၵ်ႉၸေး ၶူဝ်းၶွင်ငိုၼ်းၶမ်းၽႂ်ၵေႃႈယဝ်ႉ တီႈႁႆႈတီႈၼႃးတီႈသူၼ်ၵေႃႈယဝ်ႉ။ ၵႃႇမေႇသု ဢမ်ႇမီးၸႂ်တႃႇတီႈတေၵူတ်ႉဢဝ်ၽူဝ်ဢဝ်မေးယႃႉတဝ်ႈၵဝ်း ႁႂ်ႈၽူဝ်မေးပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ လႆႈပႅတ်ႈၵၼ်ၵေႃႈယဝ်ႉ။ ဢၼုမေႃးတၼႃႇ သႃႇထုၸွမ်းၶႃႈၼေႃႈ။ ယဝ်ႉၵေႃႈ မုသႃႇဝႃႇတ ပဵၼ်ၽွၼ်းလီၽွၼ်းၵျႃႉ ဝႃႇၸႃႇၼမ်ႉၵႂၢမ်း သူပ်းမေႃဢႃႇ ၼႃႈမေႃယုမ်ႉ ၼင်ႇႁိုဝ်ပီႈၼွင်ႉႁဝ်းၶႃႈၼၼ်ႉၵေႃႈ ဝႃႇၸႃႇလီဝႃႇၸႃႇမျၢတ်ႈ တေပဵၼ်လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလူင်ၵႂၢမ်းလွင်ႈ ၶူင်းလင်ႇၵႃႇၵပျႃႇ တၢင်းလီတၢင်းမျၢတ်ႈ ၵႂၢမ်းဢွၵ်ႇၵႂၢမ်းၶႃႈ မၼ်းတေပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမႁူဝ်ၸႂ်ပီႈၼွင်ႉတႆး ဢမ်ႇလႆႈၸႂ်ႉဝႃႇၸႃႇသေႃႉသူၼ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ ပႅတ်ႈလႅၼ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၶႃႈ။ သုရမေႇရယ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉဢမ်ႇလႆႈသုၵ်ႉယုင်ႈ ၸိူဝ်းၸႃႉဢမ်ႇလႆႈၵႂႃႇၵိၼ်သုရႃႇပီႇယႃႇ ၼမ်ႉမဝ်းသလိၵ်ႈ မေႃယႃ ယႃၽိူၵ်ႇယႃလမ် တၢင်းၵျၢင်ႉတၢင်းၵမ်ၵေႃႈ တေၸဵဝ်းမႃးၸွႆႈ ၸဵဝ်းထွၵ်ႈ တေၸဵဝ်းမျွၵ်ႈပၼ် ၸိူဝ်းၸႃႉမၵ်းမၼ်ႈမၼ်ႈၵိုမ်း ၼႂ်းၶေႃႈပိၺ်ႇၸသီႇလႁႃႈပႃး။ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃ လႆႈၵိၼ်တၢတ်ႈတၢတ်ႈလုတ်ႈ ၵိၼ်ၽၵ်းယိူဝ်ႈၼၢင်းၶဵဝ် ၵိၼ်မၢၵ်ႇမႆႉၵၼ် ၼႂ်းဝၼ်းသိၼ်ဝၼ်းၽြႃး ၵဵဝ်ႇၸႃႉငိူင်ႉဝႄႈ လွင်ႈၼိူဝ်ႉလွင်ႈပႃၵၼ်မဝ်းၵႃး ၵဵဝ်ႇၸႃႉလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူးၵုသူဝ်ႇ လႆႈၵျၢင်ႉလီၵမ်လီ သၢင်ႈပႃႇရမီႇၽွၼ်းလီဝႆႉ ၽူႈလႂ် ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ႁဵတ်းလႆႈ ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇပွင်ႇဝႃႈ ၼႂ်းၸၢတ်ႈပၢၼ်ၵူၼ်း လႆႈၶတ်းၸႂ်ၵဵဝ်ႇၸႃႉ ၵိလေႇၵႄႈၶႆမူၼ်ႉမႄးၶႃႈ။ ႁူပ်ႉထူပ်းၺႃးၵၼ် ဝၼ်းသိၼ်ဝၼ်းၽြႃး တေငဝ်ႈၶဝ်ႈၼႃႈလီၵွင်မွင်းယၢမ်းမႃးၵေႃႈ တၵ်းတေလႆႈၸွႆႈၵၼ်ဝူၺ်ႇမဵတ်ႉတႃႇ ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ၸၢတ်ႈလႂ်ပၢၼ်လႂ် ပီလႂ် လိူၼ်လႂ် ဝူင်ႈဝၼ်းလႂ်သေတႃႉၼႆၵေႃႈ မွင်းပွၵ်ႈမွင်းပၢၼ် ႁဝ်းလႆႈၽိတ်းပိူင်ႈႁိူင်းၵိူင်းၵႂႃႇ ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵွပ်ႈပိူဝ်ႈတေပဵၼ်တၢင်းသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်း ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈၼႆလႄႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ယွၼ်းဢဝ်သႅင်ၾႆးၵၢၼ်ဝူၺ်ႇမဵတ်ႉတႃႇ တႃႇတီႈတေပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႈတေႃႇၵၼ်သေလႄႈ ၼင်ႇႁိုဝ်ႁဝ်းတေဢမ်ႇလႆႈသုမ်းၶိင်ႇၼႃႈလီၵွင်မွင်းယၢမ်း ၼႂ်းၸၢတ်ႈပၢၼ်ပဵၼ်ၵူၼ်း ၵူၺ်းၼႃႇ ပေႃးတေၶၢမ်ႈဝူတ်ႈၶၢမ်ႈၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇၵၼ်ၵႂႃႇၵႂႃႇမႃးမႃးယူႇ မၼ်းၵေႃႈတေပဵၼ်တူင်ႇမူၼ်း တေပၢဝ်ႇၵၼ်ၵႂႃႇတုၵ်ႉငရၢႆးဢဝေႇၸီႇ မၼ်းပဵၼ်ပုၼ်ႈၽွၼ်းလီ ပုတ်ႉထၵေႃးတမၽြႃး ထိုင်ႁႂ်ႈႁဝ်းၶႃႈၼၼ်ႉ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်ႁဝ်းၶႃႈတေလႆႈၵိလေႇၵႄႈၶႆၼၼ်ႉၵေႃႈ ႁူႉၸၵ်းပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႈတေႃႇၵၼ်သေလႄႈ ႁဝ်းၶႃႈတေလႆႈသိုပ်ႇၶၢဝ်းတၢင်းပႆၵႂႃႇတၢင်းၼႃႈ ႁဵတ်းၵႂႃႇတၢင်းၼႃႈ ယူႇၵႂႃႇတၢင်းၼႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈသုမ်းၶိင်ႇၼႃႈလီၵွင်မွင်းယၢမ်း တီႈႁဝ်းယၢမ်ႈၽိတ်းပိူင်ႈႁိူင်းၵိူင်းၵႂႃႇ ၶႅမ်ႉလီၼႃႇၼေႃႈ။ ၶတ်းၸႂ်ၵဵဝ်ႇၸႃႉၶႂၢင်ႉၽႃႈတေႃႇၵၼ်ၶႃႈ။ ယႃႇပေလႆႈၶၢမ်ႈဝူတ်ႈၶၢမ်ႈၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တေႃႇႁင်းၵၼ် မႂ်းၵၼ်ၵႂႃႇ မႂ်းၵၼ်မႃး ဢမ်ႇမီးပုၼ်ႈၽွၼ်းလီတေႃႇၵၼ်တင်းသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵုင်ႇၵုၼ်းမုၼ်ငဝ်း ၵၢမ်ႇလီ ဝူတ်ႈလီ ၵေႃႈယူႇတီႈတႄႇတီႈတၢင်းဝူၼ်ႉ တၢင်းႁဵတ်းတၢင်းလၢတ်ႈ ၼႂ်းၸၢတ်ႈပၢၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်မုၼ်တၢင်ႇၸိူဝ်းၸႃႉ လႆႈပွင်ႇၸႅင်ႈလႅင်းပၼ် တီႈမၢႆၽူင်းၶၢဝ်ႇ ပေႃႈၸေးလေး ၽူဝ်မေးလႄႈ ၸဝ်ႈၸၢမ်ႇႁပ်ႉၶၢၼ်ႇ ငိုၼ်းႁဵင် ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉၵၼ် ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၵေႃႈ 062 649 9249 ၶႃႈ။ ပွင်ႇၸႅင်ႈလႅင်းပၼ်လႄႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးလႆႈဢေႃႈ ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ဢေႃႈ တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈၼေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ၊ ပႆႇလႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ပိူင်းပၼ်ပၢႆးပိင်ႇၺႃႇ တႃႇတီႈတေၶုတ်းၶူၼ်ႉဝူၼ်ႉလႆႈ တႃႇတီႈတေလႆႈၵႄႈလိတ်ႈၵႄႈၶႆ ယုၵ်ႉယွင်ႈ သၽႃႇဝၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး။ မိူဝ်ႈၼႆႉ ၸိူဝ်းၸႃႉလႆႈပုၵ်ႈၸေႃႇၵူဝ်းၵႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ပၢႆးဢမ်ႇပေႃး သိုဝ်ႈတၢင်းၵၢၼ်ယုၵ်ႉယွင်ႈ ၵူမ်ႈၵွမ်ႈၼွမ်းဝႆႈ တေႃႇပေႃႈၸဝ်ႈၵျေးၸူးထႅင်ႈ။ မိူဝ်ႈၼႆႉ ပဵၼ်လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း လိူၼ်မူၼ်းႁူၺ်ႇတီႈ 1 လိူၼ်မူၼ်းႁူၺ်ႇဢွၼ်တၢင်းသုတ်း တဵင်ႈငဝ်ႈၶဝ်ႈၼႂ်းသၵ်ႉၵရဵတ်ႈပီတႆး 2120 ၼီႈ။ ၶႅမ်ႉၼႃႇၶႃႈ ၸိူဝ်းၸႃႉမီးပၵ်းပိူင်မီးယိူင်းမၢႆ ၵူႈလိူၼ်မူၼ်းဢမ်ႇၵတ်းဢမ်ႇၵျႃႇ ၵူႈလိူၼ်လပ်းဢမ်ႇၵတ်းဢမ်ႇၵျႃႇ ပေႃးၸေးလေး လိူၼ်သၢမ်ပတ်းႁႃႈပတ်း ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း လႆႈၵူဝ်းၵႆႇတႆႈတႃႇသေႇ တူၺ်းဢဝ်ၶႃႈ။ မွင်ၵေႃႉပိူၼ်ႈၵူဝ်းၵႆႇတႆႈမႃး 10 ပီပၢႆ ဢဝ်ပေႃးၸေးလေး လိူၼ်မူၼ်းၼႆႉ ႁဝ်းႁၼ်တၢင်းဢယေးယႂ်ႇၼႃႇ တၢင်းၽူဝ်တၢင်းမေးၶႃႈ မိူဝ်ႈႁဝ်းပႆႇလႆႈထုၵ်ႇ မိူဝ်ႈႁဝ်းပႆႇလႆႈၵူဝ်းၵႆႇ လူဝ်ႇလူဝ်ႇလူဝ်ႇ ယူႇၼႂ်းႁိူၼ်းၼႆႉ မေႃးမေးၵၼ်ယူႇတႃႇသေႇ ၼင်ႇၵႂၢႆးငၢၼ်တေတေႃးၵၼ်ၼႆႉ ၵူႈၶမ်ႈၵူႈၼႂ်။ မိူဝ်ႈလဵဝ်ၼႆႉ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ် ပေႃးၸေးလေး ၽူဝ်လႆႈၵိၼ် မေးၵေႃႈလႆႈၵိၼ် ၽူဝ်လႆႈၼုင်ႈ မေးၵေႃႈလႆႈၼုင်ႈၶႃႈ။ တင်းသွင်ပႃႈသွင်ၽၢႆႇ ပေႃႈမႄႈတၢင်းၽၢႆႇၽူဝ် ပေႃႈမႄႈတၢင်းၽၢႆႇမေး ဢုၵ်ႉၸႃႇပိၵ်ႉၸေး ႁဝ်းၶႃႈလႆႈၸႂ်ႉလႆႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ် တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပိူဝ်ႈဝႃႈပိူၼ်ႈဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်ႉၶၢဝ်သႂ် ဢွၼ်ႁူဝ်ထူဝ်းတၢင်းလူင်း ဢလၢင်းၽိတ်ႈပၢင်း ပုၵ်ႈၸေႃႇတႆႈ ၵူႈလိူၼ်လိူၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၸိူဝ်းၸႃႉၵၢမ်ႇၸတႃႇဝႃႇသၼႃႇ ဢမ်ႇပႆႇထုၵ်ႇ ၵုသူဝ်ႇဢမ်ႇပႆႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၶႂ်ႈၵႂႃႇပုၵ်ႈၸေႃႇတၢၼ်ႇလႂ်သေတႃႉၼႆၵေႃႈ ၵေႃႈတင်းမီးၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ မႃးသၢၼ်ၶတ်းယူႇ ဢဵၼ်းဢၢၼ်းတီႈတေၵႂႃႇဝၼ်းၼၼ်ႉ ႁဵတ်းၵႂႃႇႁဵတ်းမႃး ပေႃႈလဵင်ႉဢမ်ႇပၼ်ၵႂႃႇ မႄႈလဵင်ႉဢမ်ႇပၼ်ၵႂႃႇ ဢဵၼ်းဢၢၼ်းတီႈတေၵႂႃႇဝၼ်းၼၼ်ႉ ၶတ်းၸႂ်ၵႂႃႇထူၼ်ႈ ၵႂႃႇၵႂၢင်တၢင်းပႅတ်ႈၵေႃႈမီး ၵႂႃႇဢဝ်ၵႃးၵွႆ မွတ်ႇဢဝ်သင်ႇၶႄႇ ၵႂႃႇၵွႆၸွမ်းၵႄႈၵၢင်တၢင်း ႁဵတ်းၵႂႃႇႁဵတ်းမႃး ဢဵၼ်းဢၢၼ်းတီႈတေၵႂႃႇၽိတ်ႈပၢင်းပုၵ်ႈၸေႃႇမႃး ၵေႃႈဢမ်ႇတၼ်းၶိုတ်းပိူၼ်ႈ။ မွင်ပွၵ်ႈသမ်ႉၵႂႃႇပုၵ်ႈၸေႃႇယဝ်ႉ ပိူၼ်ႈပိၵ်ႉသႅင်ႇၵႂႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈ။ ၸႃႉၸိူဝ်းၼႆႉ တဵၼ်းမူတ်းပႅတ်ႈ ၸႃႉၸိူဝ်းၼႆႉ သဵင်ႈပႅတ်ႈ ပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ပိူၼ်ႈမႃးသၢၼ်ၶတ်း ဢမ်ႇပႆႇႁႂ်ႈႁဝ်းၶႃႈလႆႈၼၼ်ႉ ဢမ်ႇပႆႇႁႂ်ႈႁဝ်းၶႃႈၼၼ်ႉလႆႈထုၵ်ႇ။ မွင်ၵေႃႉၼႆႉ ပေႃးလႆႈပိုင်ႈဢိင်ဢႃးၵူဝ်းဢဝ် ပႃႇရမီႇၶွင်တႆးၵေႃႉတႆးသေႇ တီႈပိူၼ်ႈပုၵ်ႈၸေႃႇမႃးတႆႈဢွၼ်တၢင်း မိူၼ်ၼင်ႇပီႈၼွင်ႉလွႆသၵဵတ်းၼႆႉ ႁဝ်းၶႃႈၵႂႃႇၵေႃႉလဵဝ်ၼႆႉ မၼ်းဢမ်ႇထုၵ်ႇ ပေႃးၸေးလေး ၵႂႃႇလၢႆပၢတ်ႈဢေႃႈ ႁၢမ်းတၢင်းလၢႆပၢတ်ႈဢႃႉ သၢမ်ပၢတ်ႈဢေႃႈ တေႃႇပေႃးလႆႈပိုင်ႈဢိင်ဢဝ် တီႈပိူၼ်ႈပုၵ်ႈၸေႃႇတႆႈမႃးပဵၼ် 4-5 ပီၼၼ်ႉၼႃႇ ႁႂ်ႈပိူၼ်ႈပႃးၵႂႃႇပုၵ်ႈၸေႃႇ ၸွင်ႇၵွႆႈလႆႈထုၵ်ႇၶႃႈ ပေႃးၸေးလေး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မွင်ပွၵ်ႈၼႆႉ ၵုသူဝ်ႇလႄႈ ပႃႇရမီႇၶွင်ပၢၼ်ပဵၼ်ၵူၼ်း ဢဝ်တူႉတႅၵ်ႇတႅင်ႇၼိူင်းၵၼ် မၼ်းဢမ်ႇလႆႈ မၼ်းမီးၶိူင်ႈၸၢၵ်ႈမီႇတႃႇဢီႈသင် တီႈတေမႃးတႅၵ်ႈတူၺ်း တၢင်းၼမ်တၢင်းဢေႇလႆႈ။ ပေႃးၸိူင်ႉၼင်ႇၼၼ် ၽူႈမီးပႃႇရမီႇဝႃႇသၼႃႇ ထုၵ်ႇၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵွပ်ႈပိူဝ်ႈပိူၼ်ႈဢဝ်တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်းၽိတ်ႈပၢင်း ပုၵ်ႈၸေႃႇမႃးတႆႈတႃႇသေႇ မိူၼ်ၼင်ႇၼႆ မိူဝ်ႈၼႆႉၵေႃႈ တႆႈၵၼ်တင်းၼမ် တၢင်းၵျၢင်ႉတၢင်းၵမ် မၼ်းၸိုဝ်ႈမၼ်းၸႂ်ႈ ၵႂႃႇယူႇဝၢၼ်ႈတႂ်ႈဝၢၼ်ႈၼိူဝ် ပိူၼ်ႈၵေႃႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း လိူၼ်မူၼ်းႁူၺ်ႇဢွၼ်တၢင်းသုတ်း ၼႂ်းတဵင်ႈငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈပီမႂ်ႇတႆးမႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းတီႈဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉၼၼ်ႉတႄႉ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၽီပႂ်ႉ။ မိူဝ်ႈၼႆႉ ဢမ်ႇလီတေၸႃႉလဵင်ႉၽီၶႃႈ လဵင်ႉၸဝ်ႈတီႈ ၸူဝ်ႈၼႆႉ ဢမ်ႇလီႁဵတ်းၶႃႈ။ ၵူၺ်းၼႃႇ ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈတေလႄႇၵၼ် တၢင်ႇသွမ်းတေႃႇ လူႇသွမ်းတေႃႇ ၵၢပ်ႇသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း တီႈလူတ်ႉလႃးၵႃးၶီႇ တီႈလေႃႉ ၽၵ်းတူဝၢင်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်မူႇ ဢၼ်ၼႆႉပဵၼ်ၽိင်ႈထုင်း လွင်ႈၵဵဝ်ႇလႄႈ တၢင်ႇသွမ်းတေႃႇ လူႇသွမ်းတေႃႇ ၵၢပ်ႇသွမ်းတေႃႇ။ ၼႂ်းသွမ်းတေႃႇ တေလႆႈမီးမၢၵ်ႇမႆႉလႄႈ ၶဝ်ႈမုၼ်းၼမ်ႉၼူမ်း ၵႃႈၼၼ်ႉၵူၺ်း။ တေဢမ်ႇလႆႈမီးဢႃႁၢၼ်ၶဵဝ် တေဢမ်ႇလႆႈမီးဢႃႁႃရ ၵဵဝ်ႇလူၺ်ႈၼိူဝ်ႉ ၵဵဝ်ႇလူၺ်ႈပႃ ၼႆႉပိူၼ်ႈႁွင်ႉဝႃႈ သွမ်းတေႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ပႆႇမႃးၶႃႈ ၽီၵိၼ်မႃ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉၼႃႇ ပဵၼ်လိူၼ်မူၼ်း လိူၼ်ၸဵင်မူၼ်း တၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶိတ်ႉတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇသမႃး ၶႅမ်ႉလီၼႃႇၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၵိၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႂ်ႈၶွင်ႁဝ်းၶႃႈ။ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈသီႇ ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် ဢလူဝ်း ၶႅမ်ႉၼႃႇ။ ၸူမ်းၸွမ်းပီႈၼွင်ႉမႄႈလိမ်းမႄႈတႅင် ၸူမ်းၸွမ်းပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းၽၢင် ပီႈၼွင်ႉၶျႆးပၵၢၼ် ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉမႄႈသူၺ်ႇ ဝဵင်းပႃႇပဝ်ႇပႃႇ မိူဝ်ႈၼႆႉ ပိူၼ်ႈလႆႈတီႈလိၼ်ၵၼ် ပီႈၼွင်ႉႁဝ်းၶႃႈ ၸူမ်းၸွမ်းၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၵၢင်ပၢင်တီႈလိၼ်ၼၼ်ႉပႃး ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈသိုဝ်ႉမႃး ဢဵၼ်ဢၼ်တီႈတေဝႆႉပဵၼ်တီႈယူႇတီႈၵိၼ်တီႈသဝ်း ၼင်ႇႁိုဝ်ႁဝ်းၶႃႈတေလႆႈ ပူၵ်းႁိူၼ်းယဝ်ႉၵေႃႈ ယူႇမူၼ်ႈယူႇပျေႃႇယူႇလီမၢၵ်ႈမီးသေလႄႈ ၵႃႈၶၼ်တၢၼ်ႇၽူဝ်းတၢင်းပဵၼ်ၵူၼ်း မၼ်းတေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ႁဝ်းၶႃႈသိုဝ်ႉမႃးဝႆႉ တႃႇဝုၼ်ႇပုၼ်ႈၽွၼ်း ဢဵၼ်ဢၼ်တီႈတေဢဝ်ဢမျၢတ်ႈၼမ်ႉတွၼ်း သိုဝ်ႉႁူဝ်သွင်း ၼင်ႇႁိုဝ်တေလႆႈၶၢႆႁူဝ်သႅၼ် သိုဝ်ႉႁူဝ်သႅၼ် ၼင်ႇႁိုဝ်တေလႆႈၶၢႆႁူဝ်လၢၼ်ႉၵေႃႈ မွၵ်ႇလၢတ်ႈၼပ်ႉယမ်တေႃႇၵၼ်ၶႃႈ။ ၸဝ်ႈတီႈၸဝ်ႈတၢင်းပိူၼ်ႈၵေႃႈ တေလိူၵ်ႈဢဝ်ႁဝ်းၼၼ်ႉၼေႃႈ ပဵၼ်ၵူၼ်းၵေႃႉတီႈပဵၼ်ၸဝ်ႈၶွင်တီႈလိၼ်တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႅမ်ႉၼႃႇၸူမ်းၸွမ်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇဢေႃႈ ၸိုဝ်ႈဝႃႈ ဢုတ်ႉတမယုၵ်ႉ။ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ပွင်ႇဝႃႈ ဢဝ်ၶူဝ်းၵုၼ်ႇတူင်ႉၼိုင် ၶၢႆႉၶပ်ႉၶူဝ်းၵုၼ်ႇ လွင်ႈၼႆႉ ၶႅမ်ႉၼႃႇမိူဝ်ႈၼႆႉ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၶႃႈ။ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ်ၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ တိမ်ႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး။ ပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်တီႈမႃးၵူဝ်းၵႂၢႆႇ လႆႈလီၼႃႇ။ ဢလူဝ်းလူဝ်း ပၢႆပေႃးပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ၵုင်ႇမုၼ်လႄႈဢႃႇၼႃႇၵၢၼ် ဢုပ်ႉပိူင်ႇ ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်း ဢုပ်ႉပိူင်ႇၼႃႈဝၢၼ်ႈ ပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထ ဢုပ်ႉပိူင်ႇၼႃႈၵၢၼ် ၼင်ႇႁိုဝ်ၵၢၼ်ဢုပ်ႉပိူင်ႇႁဝ်း တေပႃးဢဝ်ၼႃႈၵၢၼ်ၼႃႈႁိူၼ်းႁဝ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ပၢႆပေႃးလွင်ႈၵုင်ႇလွင်ႈမုၼ်ၼႄႇ ႁဝ်းပေႃးပဵၼ်ပေႃႈၵူၼ်းမႄႈၵူၼ်း ပဵၼ်ပေႃႈထဝ်ႈမႄႈထဝ်ႈယဝ်ႉ တိုၵ်ႉမႃးပဵၼ်ၵူၼ်းၸရိူဝ်ႇၸရႃႇ တိုၵ်ႉမႃးပဵၼ်ၵူၼ်းပႅတ်ႉလၢႆယူႇ လုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈ တေလီဢၢႆပိူၼ်ႈလူး။ ပေႃးၸိူင်ႉၼင်ႇၼၼ် သူးတွင်းတိူင်ႇဢႃႇၼႃႇၵၢၼ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ၼၼ်ႉၼႃႇ တေမီးတၢင်းၵူဝ်ယမ်ၼပ်ႉယမ်တေႃႇႁဝ်း ၵုင်ႇမုၼ်ႁဝ်းတေႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ သႂ်ႇၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႇ ၶူၼ်ႁူဝ်ငွၵ်း ၶူၼ်ႁူဝ်ၵေႃႈလႆႈလီ။ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈၶႅမ်ႉၼႃႇ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇလၢတ်ႈၵႂႃႇၵူႈတီႈၵူႈတၢင်း ၵမ်းလိုၼ်းသုတ်း ႁဵတ်းႁႂ်ႈၸိုဝ်ႈၶူဝ်းၵုၼ်ႇႁဝ်း ၸိုဝ်ႈသဵင်တေလိုဝ်းလင်ၵႂႃႇ ဝၼ်းတႃႇမိူဝ်းၼႃႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်တႃႉ တီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ၽယွင်းလႄႈ လၢပ်ႈၽွႆးၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူႇရီႇ ၼွင်ၵႅဝ်ႈ ၵႂႃႇတီႈၼႃႈၵျွင်းဝတ်ႉသီသုၽၼ်း တီႈသႅင်ႇမႃးလႆးသမုၼ်ၽႆး တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ၵႂႃႇပူႇၸေႃႇလႆႈတီႈၼၼ်ႈ တီႈမႃးလႆးသမုၼ်ၽႆးၶႃႈၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႈ ၵႂႃႇၼႂ်းဝဵင်းလမ်းပုၼ်းၶႃႈ ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈလၢၼ်ႉသႅင်ႇသီႇတႃႇၽွၼ်း ၶွင်မႄႈတိမ် ယူႇၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႉ တၢင်းႁွတ်ႈ ၵႂႃႇတီႈႁွတ်ႈၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၼ်ႉတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ မိူဝ်ႈၼႆႉ ၵူဝ်းၵႆႇတႆႈၼေႃႈ တႆႈပၼ်လုၵ်ႈလၢင်းလုၵ်ႈလၢၼ်ၼႄႇ တႆႈပၼ်ၽူဝ် တႆႈပၼ်မေး တႆႈပၼ်ၼႃႈႁိူၼ်းတႃယေး တင်းမၢၵ်ႇမီးၸီးပွႆးယေး။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ၽယွင်းလၽွႆး ၽိတ်ႈပၢင်းမိုဝ်းဝႆႈပၼ်ယဝ်ႉ တီႈသႅင်ႇၼွင်ႉၼၢင်းလႅင် ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉဢေႃႈ။ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇၶႃႈ ပေႃႈၸေးလေး မိူဝ်ႈၼႆႉပဵၼ်ဝၼ်းလီၶႃႈၵေႃႈ။ တေႁၢင်ႈဢႃႈလူး။ တေဢဝ်လူတ်ႉမိူဝ်းႁွင်ႈဢေႃႈ လူတ်ႉယႂ်ႇဢေႃႈ။ လိူၼ်မူၼ်း လိူၼ်မူၼ်းလုၵ်ႈ လိူၼ်မူၼ်း သွၵ်ႈၵျႃႇ ဝၼ်းသုၵ်းတီႈ 5 ၸွင်ႇၵွႆႈဢဝ်မိူဝ်းၼႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵိူတ်ႇဝၼ်းသင်လႃႇလူး။ ဝၼ်းသွၵ်ႈၵျႃႇဢေႃႈ။ ၼၼ်ႉၼႃႇ ၶႅမ်ႉၼႃႇ ဝၼ်းသွၵ်ႈၵျႃႇ ဝၼ်းသုၵ်း ဢွၼ်တၢင်းၵၢင်ဝၼ်းတဵင်ႈၼႃႇ။ ယူႇတၢင်းလႂ်လူး။ ဢေႃႈ ယူႇတၢင်းမႄႈလိမ်းၼႆႉဢေႃႈ။ မႄႈလိမ်း။ ဢေႃႈ ၸႂ်ႈၶႃႈ တၢင်းႁၢင်လူင်။ ႁၢင်လူင် ၵႂႃႇပုၵ်ႈၸေႃႇတဵၼ်းတီႈလႂ် ႁၢင်လူင်ၼႆႉ။ တီႈဝတ်ႉၽြႃးသိင်ၶႃႈ။ တီႈဝတ်ႉ ဢေႃႈ ၸႂ်ႈ ဝတ်ႉၽြႃးသိင် ဢၢႆႈဝတ်ႉ ဢီႈသင်ၶႃႈၵေႃႈ မီးလေႃႉၼၼ်ႉၼေႃႈ။ ဝဵင်းၵုမ်ၵၢမ်ၼႆႉ။ ဢေႃႈ မႅၼ်ႈၶႃႈ။ တႆႈမႃးႁိုင်ယဝ်ႉၼႄႇလုၵ်ႈ။ တႆႈမႃးမွၵ်ႈ 2 လိူၼ်ပၢႆၶႃႈၼႆႉယဝ်ႉ။ လီ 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 ၵူဝ်းၵႆႇတႆႈ ႁႂ်ႈၶိုၼ်ႈယႂ်ႇတူဝ်းတွၼ်း တေလႆႈၶီႇသီႇမၢၵ်ႇၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်းတွၼ်းၼႃႈလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ပေႃးဝႃႈပွႆႇပႃၼႆႉ မိူဝ်ႈၼႆႉၵေႃႈလိူၼ်မူၼ်း မိူဝ်ႈၽုၵ်ႈၵေႃႈပဵၼ်လိူၼ်မူၼ်းၼႆ ပွႆႇဝၼ်းလႂ်ၵေႃႈလႆႈၶႃႈပေႃႈ။ လိူၼ်မူၼ်းပိူၼ်ႈမီးႁူၺ်ႇလဵဝ်ၵူၺ်းလုၵ်ႈ ပိူၼ်ႈမီး 2 ဝၼ်း။ ဢေႃႈ။ ပွႆႇဝၼ်းသွၵ်ႈၵျႃႇ ဝၼ်းသုၵ်းတီႈ 5 လိူၼ်ၸဵင်မူၼ်း ပွႆႇဝၼ်းၼၼ်ႉဝၼ်းလဵဝ်ၼႃႈ။ ဢေႃႈ ယဝ်ႉၵေႃႈတေလႆႈ ႁဵတ်းႁိုဝ်ၽွင်ႈၶႃႈၼၼ်ႉပေႃႈ။ ပေႃးၵႂႃႇပွႆႇပႃၼၼ်ႉပေႃႈ။ ၵႅတ်းၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း မၢၵ်ႇၶွၼ်ႇမၢၵ်ႇႁၢၼ် သုၵ်ႈႁူဝ် သုၵ်ႈႁူဝ် ဝႃႇလူင်းပၢႆမိုဝ်း သႂ်ႇၼႂ်းၼမ်ႉပႃ ယဝ်ႉၵေႃႈပွႆႇၼေႃႈ။ ဢေႃႈၶႃႈပေႃႈ။ ယူႇတၢင်းလႂ်လုၵ်ႈ။ ယူႇမႄႈဢၢႆးဢေႃႈပေႃႈ။ ယူႇမႄႈဢၢႆးၼႆႉၼေႃႈ။ ပွႆႇတီႈၼမ်ႉၵႄးၼႃႈ ယႃႇပေပွႆႇၼမ်ႉတိုင်းၼမ်ႉၼွင်ၸိူဝ်းၼႆႉၼေႃႈ။ ပွႆႇၼမ်ႉၵႄးတီႈမၼ်းလႆၼႃႈ တီႈယႂ်ႇယႂ်ႇၼႃႈ။ ဢေႃႈၶႃႈပေႃႈ။ ပုၵ်ႈၸေႃႇတဵၼ်းတီႈလႂ်လႃႇၼႆႉ။ ပုၵ်ႈၸေႃႇတဵၼ်းၵႆႈ သႅင်ပီႈၼၢင်းဝႃႈ ပီႈၸၢႆးၶမ်းၶႃႈဢေႃႈပေႃႈ။ လႆႈ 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 ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း သူးတွင်းတိူင်ႇၼႃႈလုၵ်ႈၼႃႈ။ ဢေႃႈၶႃႈပေႃႈ။ ပေႃးဝႃႈႁဝ်းပွႆႇၼႆႉ ပွႆႇၶၢဝ်းယၢမ်းလႂ်ၵေႃႈလႆႈၶႃႈၼေႃႈပေႃႈ။ ၼႂ်းၵႄႈၵၢင် ၵၢင်ဝၼ်းတိုၵ်ႉဢွၵ်ႇယူႇလုၵ်ႈၼေႃႈ။ ပေႃးပဵၼ်လႆႈ ဢွၼ်တၢင်းၵၢင်ဝၼ်းတဵင်ႈ သမ်ႉၶႅၼ်းလီလုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈပေႃႈ။ ယိၼ်းလီလုၵ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ ပေႃႈ ပေႃႈ တဵၼ်းၼႆႉ တဵၼ်းလိူင်ဝႆႉၽၢႆႇလဝ်ႈ ၽၢႆႇလဝ်ႈၼႃႇပေႃႈ။ ပၢႆႇၶႂႃမိုဝ်းဢေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈ။ ဢေႃႈၶႃႈ။ ပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ပုၵ်ႈၸေႃႇမႃးတီႈၵျွင်းသီႇသဝႆႇဢေႃႈ တီႈဝတ်ႉၵမ်းဢေႃႈ။ လႆႈ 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 ယူႇလီမၢၵ်ႈမီး ၼႃႈၵၢၼ်သၼ်ႇတႃႉၵၢင်ၸႂ် သူးတွင်းတိူင်ႇဢဝ်ၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈၶႃႈ။ ၶႃႈပေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈတႄႉၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ပေႃးဝႃႈၶႃႈ လိုမ်းထၢမ်ပေႃႈတႄႉၶႃႈၼၼ်ႉၶႃႈ ဝႃႈၶႃႈတေဢဝ်လူတ်ႉၶိူင်ႈၼႆႉ ၶဝ်ၽၢၵ်ႇၶႃႈ ပဵၼ်ဝၼ်းပုတ်ႉမႄးၶႃႈ ပဵၼ်ဝၼ်းသုၵ်း သုၵ်းၶႃႈ ပဵၼ်ၵူၼ်းဝၼ်းၸၼ်ၼႆႉ တေဢဝ်ၸီႇၶႃႈ ပေႃႈတႄႉၶႃႈ။ ဝၼ်းပုတ်ႉ ဝၼ်းသုၵ်း ဝၼ်းၸၼ် ဝၼ်းပုတ်ႉ ဝၼ်းသုၵ်း ဝၼ်းၸၼ်ၼႆၼေႃႈ။ ဢေႃႈ လုၵ်ႈၶႃႈပဵၼ်ဝၼ်းၸၼ် မႄႈၶႃႈပဵၼ်ဝၼ်းပုတ်ႉ ဝၼ်းသုၵ်းၶႃႈပဵၼ်ဝၼ်းပုတ်ႉဢေႃႈ။ လႆႈၸႂ်ႉသီၶၢဝ် လႆႈသွမ်ႇထဝ်ႈသွမ်ႇၼုမ်ႇလႆႈၶႃႈ။ ဢေႃႈ။ ဢေႃႈၶႃႈ သိုဝ်ႉဝၼ်းတီႈ 5 ဝၼ်းတီႈ 5 ဝၼ်းတီႈ 8 ၼေႃႈ ဝၼ်းတီႈ 12 လႆႈလီၼႃႇ။ ဢေႃႈ ၶႃႈဝႃႈ ၶႃႈတေၵႂႃႇဢဝ်မိူဝ်ႈၽုၵ်ႈ ဝၼ်းလိူၼ်မူၼ်းၼႃႇၶႃႈ။ ဢူဝ်ႈ ၶႅမ်ႉ ၶႅမ်ႉ ၶႅမ်ႉၼႃႇၼေႃႈ။ မၼ်းဢွၵ်ႇၶီႈမူၼ်ႇၶႃႈၼေႃႈ ပေႃႈၸေးၼေႃႈ။ သီၶၢဝ်ဢႃႈလုၵ်ႈ ပေႃးမူၼ်ႇၼႆႉ မၼ်းတေဢမ်ႇထွၵ်ႈၵၼ်တင်းၵူၼ်းဝၼ်းသွၵ်ႈၵျႃႇဝၼ်းသုၵ်းၼေႃႈ။ ဢေႃႈ ပေႃးၶၢဝ်ယူဝ်းယူဝ်း ၶၢဝ်ယူဝ်းယူဝ်းတႄႉတႄႉ ဢမ်ႇၼၼ်ၵေႃႈ ၶၢဝ်လေႃးသွမ်ႇ ၸိူဝ်းၼႆႉၵေႃႈလႆႈ သွမ်ႇထဝ်ႈသွမ်ႇၼုမ်ႇ ၸိူဝ်းၼႆႉၼေႃႈ သွမ်ႇထဝ်ႈသွမ်ႇၼုမ်ႇၼႆႉ သီလမ်ၼႆႉ ၸိူဝ်းၼႆႉလႆႈၼေႃႈ သီလမ် သီလိူင် သီလမ် သီလိူင် သီၶဵဝ် ၸိူဝ်းၼႆႉလႆႈၼေႃႈ။ ဢေႃႈ ၶၢဝ် ၶၢဝ်ၼႆႉ ၶႃႈ ပေႃးမိူဝ်ႈၸဝ်ႉ ၶႃႈတေတႆႈတဵၼ်း ပႃးတဵၼ်း ၶႃႈၼႃႇ။ လီ လီ ၵူဝ်းၵႆႇတႆႈ သူးတွင်းတိူင်ႇ တင်းၽူဝ်တင်းမေးၼႃႇ။ ဢေႃႈ ၶႃႈ ယိၼ်းၸူမ်းၶႃႈ ပႃးတဵၼ်းၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ယူႇလီၵိၼ်ဝၢၼ်ၼေႃႈၶႃႈၼေႃႈ။ ယူႇလီၵိၼ်ဝၢၼ်လုၵ်ႈ ဝႃႈႁိုဝ်လႃႇလုၵ်ႈ။ ဢေႃႈၶႃႈ ၶႂ်ႈယွၼ်းထၢမ် ပေႃႈၸေးလေးဢိတ်းၶႃႈ လုၵ်ႈၶဝ် ၵႂႃႇပုၵ်ႈၸေႃႇတဵၼ်း PPO ၶဝ် ပီႈၼွင်ႉၶဝ်မႃး ၸွင်ႇတေလႆႈတႆႈဝၼ်းလႂ်ၵေႃႈ ဢမ်ႇႁူႉၶႃႈ။ ၼၼ်ႉ လႆႈထၢမ်ပေႃႈၸေးလေးၶႃႈဢေႃႈ။ တႆႈလိူၼ် ၸိုၼ်ႈၸဵင်မူၼ်းလုၵ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼႃႈ တႆႈၵၢင်ၼႂ် လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ဢေႃႈၶႃႈ တေလႆႈတႆႈၵၢင်ၼႂ်ၶႃႈ ၵၢင်ၶမ်ႈၶႃႈ ပေႃႈၸရေးၶႃႈ။ ၵၢင်ၼႂ်ၵေႃႈလႆႈ ၵၢင်ၶမ်ႈၵေႃႈလႆႈ ပေႃးလုၵ်ႈၶဝ်ဢမ်ႇလႆႈယူႇၵၢင်ၶမ်ႈၵေႃႈ တႆႈၵၢင်ၼႂ်ၼေႃႈ။ ပေႃးလုၵ်ႈၶဝ်လႆႈယူႇၵၢင်ၶမ်ႈၵေႃႈ တႆႈၵၢင်ၶမ်ႈၵေႃႈလႆႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ ၵုင်းထဵပ်ႈ။ တီႈယူႇၸင်ႇဝတ်ႇၼူၼ်း တီႈထႃႈဢဵတ်ႇၼႆႉၵူၺ်းၶႃႈ ပေႃႈၸရေးၶႃႈ။ လႆႈ ဢေႃႈ လႆႈ မိူဝ်ႈလဵဝ် ၵၢၼ်ႁၢင်ႈလႄႈ ဢမ်ႇပဵၼ်ၵၢၼ် 2 ဢထိတ်ႉပၢႆယဝ်ႉၶႃႈ ဢေႃႈ။ ၶတ်းၸႂ် ၶတ်းၸႂ် တႆႈတႃႇသေႇ လိူၵ်ႈလိူၼ်မူၼ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႇ တႃႇႁဝ်းၶႃႈ တေလႆႈၵႂႃႇၶိုၼ်ႈယႂ်ႇမႂ်ႇသုင်ၵႂႃႇတၢင်းၼႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီ ၸူမ်းယႂ်ႇၼမ်ၼမ်ၶႃႈ ၸူမ်းၼမ်ၼမ်ၶႃႈ သႃႇထု သႃႇထုၶႃႈ။ သုင်ၶႃႈ။ မႂ်ႇသုင်ၶႃႈ ပေႃႈပိူၼ်ႈတၢႆတဵၼ်း ဢၼ်ၼၼ်ႉၼႃႇ ၸွင်ႇပိူၼ်ႈတၢႆပႃးတဵၼ်းဢွၼ်ႇ တင်းတဵၼ်းႁွမ်ၼႆႉပေႃႈ။ တဵၼ်းဢွၼ်ႇၼၼ်ႉ တၢႆၵေႃႈလႆႈ ၵူၺ်းၼႃႇ တဵၼ်းႁွမ်ၼၼ်ႉၼႃႇ ၽြႃးပဵၼ်ၸဝ်ႈသၢမ်လႅမ်ႈ တီႈၸဝ်ႈတီႈႁႃႈလႅမ်ႈၼေႃႈ။ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ႁၢင်ႈၵေႃႈ ပေႃႈ။ ပုၵ်ႉၸေႃႇတီႈလႂ်မႃး။ ပုၵ်ႉၸေႃႇမႃးတီႈၵျွင်းသီသဝၢႆဢေႃႈ တီႈဝတ်ႉၵမ်းၵေႃႉၼႃႇဢေႃႈ။ ဢေႃႈ တီႈသႅင်ႇၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ၶႃႈ မႂ်ႇသုင်ၶႃႈ မႂ်ႇ သုင် ယိၼ်းလီၶႃႈ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈပေႃႈ။ မိူဝ်ႈၼႆႉ ၸွင်ႇၸႂ်ႈဝၼ်းလီယူႇၶႃႈပေႃႈၶႃႈ။ ၶႂ်ႈပူႇၸႃးတဵၼ်း ဢေႃႈ ပူႇၸႃးၽြႃးမႃးဢေႃႈ။ လႆႈလီၼႃႇၶႃႈ။ ယူႇတၢင်းလႂ်လႃႇလုၵ်ႈ။ ၶႃႈယူႇဝဵင်းပႃႇပၢဝ်ႉၼႆႉဢေႃႈပေႃႈ။ လႆႈ လႆႈ ပုၵ်ႉၸေႃႇၵူဝ်းၵႆႇလႆႈ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ။ ပုၵ်ႉၸေႃႇတီႈဝတ်ႉမႃးႁႃတီႈႁိူၼ်းၼႆႉဢေႃႈ။ တဵၼ်းလုၵ်ႈ ၵႂႃႇပုၵ်ႉၸေႃႇတီႈလႂ်လႃႇ။ ဢၼ်တဵၼ်းၶႃႈ။ ယၢမ်ႈပႆႇလႆႈပုၵ်ႉၸေႃႇ။ ဢေႃႈ တဵၼ်းတီႈမႄႈထဝ်ႈၵီႈ တီႈဝၢၼ်ႈလဵၼ်ႇၼႆႉဢေႃႈ။ လႆႈ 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 မိူဝ်ႈၼႆႉ ၵူဝ်းၵႆႇ ၽႆးၸပ်းတဵၼ်း လႆႈပၢင်းၶဝ်ႈႁိူၼ်းၶဝ်ႈယေး လႆႈလီၼႃႇ လုၵ်ႈၼႃႇ။ ၼႆႉပူႇၸႃးၽြႃးဢေႃႈ ပူႇၸႃးၽြႃးတီႈဝတ်ႉ မႃးႁႃတီႈႁိူၼ်းဢေႃႈ။ ၵႂႃႇပုၵ်ႉၸေႃႇတီႈဝတ်ႉလႂ်လႃႇၼၼ်ႉ။ ဝတ်ႉႁဝ်းၼႆႉဢေႃႈ ဝတ်ႉသၼ်ၵီႈသုၵ်းၼႆႉဢေႃႈ။ လႆႈ လႆႈ လႆႈၶႃႈၼႃႈလုၵ်ႈၼႃႈ ၵၢပ်ႈသွမ်းပႃးၼႃႈလုၵ်ႈ။ ဢေႃႈၶႃႈ။ ယိၼ်းလီလုၵ်ႈ ၸူမ်းၸွမ်း မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ ပေႃႈ။ ဢေႃႈ ဝႃႈႁိုဝ်ၶႃႈ။ ၶႃႈ ၶႂ်ႈထၢမ်ဝႃႈ ႁဝ်းၵႂႃႇပုၵ်ႉၸေႃႇတဵၼ်းမႃးတႆႈၼႆႉ မၼ်းၶီႈၽၢႆႇသၢႆႉၼႆႉ မၼ်းၶႂ်ႈယွႆႉဢီႈၼေႃႈ။ လႅမ်ႈၸေႈၽိူၵ်ႇၼေႃႈ။ ၵႂႃႇပုၵ်ႉၸေႃႇတီႈလႂ်မႃးၶႃႈလႃႇ။ ပုၵ်ႉၸေႃႇတီႈၼၢင်းလႃႈ ပီႈၸၢႆးၶမ်းဢေႃႈ ယူႇလွႆလၢင်းဢေႃႈ။ ဢေႃႈ ပီႈၼွင်ႉတၢင်းလွႆလၢင်းၼႆႉၼေႃႈ။ ၵူၼ်းလုၵ်ႈဝၼ်းဢီႈသင်ၶႃႈၼၼ်ႉ တႅမ်ႈတိတ်းတႅမ်ႈသႅၼ်ႇၼႃႇ လႅမ်ႈတဵၼ်း။ လုၵ်ႈဝၼ်းဢင်းၵၢၼ်းၼေႃႈ လုၵ်ႈဝၼ်းထတ်းၵေႃႈမီး လုၵ်ႈဝၼ်းဢင်းၵၢၼ်းၵေႃႈမီးဢေႃႈ။ တူဝ်ႁဝ်းၵိူတ်ႇဝၼ်းဢီႈသင်လႃႇလုၵ်ႈ။ ဢေႃႈ ဝၼ်းဢင်းၵၢၼ်းမိူၼ်ၵၼ်ၼႃႇၶႃႈ။ ၽူဝ်လူး ၽူဝ်ဝၼ်းဢီႈသင်။ ၽူဝ်ၵေႃႈဝၼ်းဢင်းၵၢၼ်း မေးၵေႃႈဝၼ်းဢင်းၵၢၼ်းဢေႃႈ။ ယဝ်ႉၵေႃႈ လုၵ်ႈလၢင်းႁဝ်းထႅင်ႈၼေႃႈ။ ဢေႃႈ။ ပုၵ်ႉၸေႃႇတႆႈမႃးႁိုင်ယဝ်ႉၶႃႈၼႄႇ။ လႆႈမႃး 9 ပီ 10 ပီယဝ်ႉဢေႃႈ။ ဢေႃႈၶႃႈ ပေႃးတေလၢတ်ႈပၼ် ၸွင်ႇတေၸႂ်လမ်ႁိုဝ်။ ၸႂ်လမ်ၶႃႈ။ ၼႆႉ တေဢဝ်ၼႆႉၵႂႃႇၼႃႇ မၼ်းထိုင်ၽွင်းယၢမ်းလႅၵ်ႈလၢႆႈယဝ်ႉၼေႃႈ။ မေးမၼ်း ဢသၢၵ်ႈၵႃႈႁိုဝ်ဢေႃႈ။ ဢသၢၵ်ႈလႆႈ 40 ပၢႆဢေႃႈ။ ပၢႆၵႃႈႁိုဝ်လႃႇ။ လႆႈ 45 46 ၼႆဢေႃႈ။ ယဝ်ႉၵေႃႈ ၽူဝ်ႁဝ်းလူး ပေႃႈၸဝ်ႈႁိူၼ်း။ ၽူဝ်ႁဝ်းသမ်ႉလႆႈ 50 ဢေႃႈ။ 50 ၼေႃႈ။ တေဢဝ်ၼႆႉၵႂႃႇၼႃႇ ၶတ်းၸႂ်ၵျိူဝ်းၸႃး ထိုင်ၽွင်းယၢမ်းလႅၵ်ႈလၢႆႈယဝ်ႉၼေႃႈ။ ႁႂ်ႈႁဝ်းယႃႇပေပဵၼ်ၵူၼ်းၸႂ်ပိတ်းၸႂ်ပွတ်း မိူဝ်ႈပူၼ်ႉမႃး ႁဝ်းၵႆႉၸႂ်လမ်ႁင်းၵၼ် ႁဵတ်းၶီႈတွၵ်ႇၶီႈတမ်ႁင်းၵၼ်ၼႃႇၼေႃႈ။ ဢေႃႈ။ ပေႃးႁဝ်းဝႄႈလႆႈငိူင်ႉဝႄႈလႆႈတီႈၼႆႈယဝ်ႉ ႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸုၵ်းလၢပ်ႈတေလႆမႃးၼွင်းမႃးၼႃႇ။ ဢေႃႈ ဢေႃႈ။ ႁဝ်းတေလႆႈၸႂ်ႉၸၢမ်ႇငိုၼ်းၶမ်း တီႈမၼ်းၼမ်သေ မိူဝ်ႈပူၼ်ႉမႃးၼႃႇ။ ဢေႃႈ ဢေႃႈ ယိၼ်းလီယိၼ်းၸူမ်းၶႃႈ။ မၼ်းထိုင်ၽွင်းယၢမ်းယဝ်ႉၼႃႇ ၶတ်းၸႂ်ဢဝ်ပႅတ်ႈ ယႃႇပေၸႂ်ပိတ်းၸႂ်ပွတ်းတေႃႇၵၼ်ၼႆၼေႃႈ။ ဢေႃႈ ဢေႃႈ။ ၸွင်ႇတေမူၼ်ႉမႄးလႆႈႁိုဝ်ၼႆ။ မူၼ်ႉမႄးလႆႈဢေႃႈ။ လၢတ်ႈတၢင်းၽူဝ်ႁဝ်းပႃး တၢင်းၽူဝ်တၢင်းမေး ၶတ်းၸႂ်ၼေႃႈလုၵ်ႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းလီမႂ်ႇသုင်လုၵ်ႈ။ ဢေႃႈ ယိၼ်းလီယိၼ်းၸူမ်းၶႃႈပေႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယမင်ႇၵလံ တွႃႇတသႃႇ ဢိသိင်ႇ တယိင်ႇ သု သတိဝၵႃႇ သုတ်ႉထႃႇၼင်ႇ ၼတိၵတ်ႉသၼ်ႇတိ ဢထတိသင်ႇသ မင်ႇၵလံ တေႇသိတင်ႇ တေႇဝတေႇဝေႇၼ သပ်ႉပပႃႇပဝိၼႃႇသၼင်ႇ သပ်ႉပလေႃးၵႁိတတႃႇယ မင်ႇၵလင်ႇ တံႇပၼႃႇမႁေႇ။ ဢေႇဝမေႇ သုတင်ႇ ဢေႇၵင်ႇ သမယင်ႇ ၽၵဝႃႇ သႃႇဝတိယင်ႇ ဝိႁရတိ ၸေႇတဝၼေႇ ဢၼႃႇထပိၼ်ႇတိၵသ ဢႃႇရမေႇ ဢထၵေႃး ၺတရႃႇ တေႇဝတႃႇ ဢၽိၵတႃႇယ ရတိယ ဢၽိၵၼ်ႇတဝၼ ၸေႇဝရၵ်ႉၵပင်ႇ ၸေႇတဝၼင်ႇ ဢေႃးပႃႇသိတွႃႇ ယေႇၼ ၽၵဝႃႇ တေႇၼုပသင်ႇၵမိ ဢုပသင်ႇၵမိတွႃႇ ၽၵဝၼ်ႇတင်ႇ ဢၽိဝႃႇတေတွႃႇ ဢေႇၵမၼ်ႇတင်ႇ ဢထႃႇသိ။ ဢေႇၵမၼ်ႇတင်ႇ တိတၵေႃး သ တေႇဝတႃႇ ၽၵဝၼ်ႇတင်ႇ ၵတႃႇယ ဢသပႃႇသိ။ ပႁု တေႇဝ မၼုသ်သသ်ႉသ မင်ႇၵလႃႇၼိ ဢသိင်ႇတယုင်ႇ ဢၵင်ႇၵမႃႇၼႃႇ သုတ်ႉထႃႇၼံ ဗျူႁိ မင်ႇၵလမုတ်ႉတမံ။ ဢသေႇဝၼႃႇ ၸ ပႃႇလႃႇၼံ ပၼိတႃႇၼၼ်ႇၸ ၸေႇဝၼႃႇ Pūjā ca pūjanīyānaṃ etammaṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etammaṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etammaṅgalamuttamaṃ. Mātāpituupaṭṭhānaṃ puttadārassa saṅgaho, anākulā ca kammantā etammaṅgalamuttamaṃ. Dānañca dhammacariyā ca ñātakānañca saṅgaho, anavajjāni kammāni etammaṅgalamuttamaṃ. Āratī viratī pāpā majjapānā ca saṃyamo, appamādo ca dhammesu etammaṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etammaṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammasākacchā etammaṅgalamuttamaṃ. Tapo ca brahmacariyañca ariyasaccāna dassanaṃ, nibbānasacchikiriyā ca etammaṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etammaṅgalamuttamaṃ. Etādisāni katvāna sabbatthamaparājitā, sabbattha sotthiṃ gacchanti taṃ tesaṃ maṅgalamuttamaṃ. Maṅgalasuttaṃ niṭṭhitaṃ. သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵွႆႇလႆႈတီႈမႄႈတႅင်ၶႃႈ တီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸႆးပရႃႇၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းလႄႈ ၶၢႆႉတီႈယူႇတီႈၵိၼ်ၶႃႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 လႄႈ တၼင်းလႃႇ ဝၼ်းၸၼ်တီႈ 8 ၸမ်ၸမ်ၼႆႉ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေလဵင်ႉၸဝ်ႈတီႈၸဝ်ႈတၢင်းလႄႈ ၶၢႆႉတီႈယူႇတီႈၵိၼ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူႈမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူႈ ႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မုင်ႈပွၵ်ႉ သၼ်ယွမ်သၢမ်ပူ သႅၼ်ႁႆမႁႃႇထၢတ်ႈဢေႃႈ မိူဝ်ႈပုၵ်ႈၸေႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းႁႅင်းၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈလဵဝ် ၼွင်ႉၼၢင်းပေႇပိူၼ်ႈသုတ်ႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း သိုဝ်ႈၵၼ်တင်းတီႈသႅင်ႇႁိူၼ်းၵဝ်ႇပိူၼ်ႈၼၼ်ႉၼေႃႈ ၵွပ်ႈပိူဝ်ႈဝႃႈ ပိူၼ်ႈတိုၵ်ႉႁႃႁဵတ်းႁိူၼ်းသႅင်ႇမႂ်ႇယူႇ ပဵၼ်ၼင်ႇၼႆၶႃႈ။ ၽွင်းယၢမ်း 4-5 လိူၼ်ၼႆႉၵေႃႈ ပိူၼ်ႈၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း သိုဝ်ႈၵၼ်တင်းႁိူၼ်းပိူၼ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈသၢႆ တွင်ႈထၢမ်တေတႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းလႂ်လႃႇ ပေႃႈၸေးလေး။ တၼင်းၼူၺ်ႇၶႃႈ ဝၼ်းတိတ်ႉတီႈ 14 ဢၢင်ႇၵႃႇ ဝၼ်းၵၢၼ်းတီႈ 16 ၶႅမ်ႉၼႃႇၶႃႈ။ ၼႂ်းၽွင်းယၢမ်းၸမ်ၸမ်ၼႆႉ ၼႂ်းၽွင်းယၢမ်းလိူၼ်ၸဵင်လွင်ႈ လိူၼ်ၸဵင်တေၵႂႃႇလပ်းမွတ်ႇသုတ်းသဵင်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 19 ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်လိူၼ်ၸဵင်လွင်ႈ 14 ၶမ်ႈ လိူၼ်ၵိၵ်ႉလပ်းၵူပ်ႉ တေလႆႈလပ်း 14 ၶမ်ႈ။ တႃႇဝုၼ်ႇပုၼ်ႈၽွၼ်း တေတႆႈဢဝ်ၸူၵ်ႈဢဝ်လၢပ်ႈၵၼ်ၶႃႈၼႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 14 တၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ်ၸဵင်လွင်ႈ 9 ၶမ်ႈ၊ ဢၢင်ႇၵႃႇ ဝၼ်းၵၢၼ်းတီႈ 16 လိူၼ်ၸဵင်လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရေတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမင်ႇ ဢေႇတေၼ သသဝၸေႇၼ သေႃးထိ မေႁေႃးတု သပ်ႉပတႃႇ သေႃးထိ တေႁေႃးတု သပ်ႉပတႃႇ။